ဢေႃႈၶႃႈ မႂ်ႇသုင် ဢူၺ်းၵေႃႉ ဢူၺ်းသဵဝ်ႇၶဝ် တင်းသဵင်ႈလႄႈ ပီႈၼွင်ႉတႆး ၸိူဝ်းၶဝ်ႈမႃးတူၺ်း ၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမီးၾူၼ်းၼႆႉၶႃႈၼေႃႈ ႁူဝ်ႇဝေႇ ၼႆႉၶႃႈၼေႃႈ ၼူဝ်ႇဝႃႇ 2i ၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ ၼူဝ်ႇဝႃႇ 3i ၼႆႉၶႃႈၼေႃႈ ဢမ်ႇၸႂ်ႈ 2 ၼႆႉၶႃႈ ၼူဝ်ႇဝႃႇ 3i ၼႆႉၶႃႈၼေႃႈ။ ဢၼ်ၼႆႉပဵၼ် ၵွင်ႇမၼ်း ဢႅပ်ႇမၼ်းလၢႆလၢႆၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ မီးၵူၼ်းၶွမ်းမႅၼ်ႉၼႂ်း ယူႇထုပ်ႉ ၶႃႈဝႃႈ ၶႂ်ႈလႆႈႁႂ်ႈႁဵတ်းၼႄၼႆႉၶႃႈၼေႃႈ လၢႆးလူင်း ႁူဝ်ႇဝေႇ ၼႆႉၶႃႈၼေႃႈ လူင်းလိၵ်ႈတႆးၼႆႉၶႃႈၼေႃႈ ၼူဝ်ႇဝႃႇ 3i ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈမီးၶိူင်ႈလႄႈ တေၸၢမ်းလူင်းၼႄပၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ တေလႆႈမီးဢိၼ်ႇထိူဝ်ႇၼႅတ်ႉၼႆႉၶႃႈၼေႃႈ ယဝ်ႉၵေႃႈ တေလႆႈသႂ်ႇ ၵျီႇမေးလ် ဝႆႉၼႂ်း ပလေးသတူဝ်း ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ ဝႃႈၸွင်ႇမၼ်းဢၢၼ်ႇလိၵ်ႈတႆးလႆႈၼႆႉၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၵေႃႈ ဢမ်ႇပႆႇဢပ်ႉတဵတ်ႉၼႆႉၶႃႈၼေႃႈ။ ၶႃႈႁဝ်းတေၵႂႃႇႁႃၸၢမ်းတူၺ်းၼႆႉၶႃႈၼေႃႈ တီႈပဵၼ်လိၵ်ႈတႆးၼႆႉၶႃႈၼေႃႈ တီႈၶႃႈႁဝ်းလႆႈဢဝ်တႅမ်ႈလိၵ်ႈတႆးဝႆႉၼႆႉၶႃႈၼေႃႈ SAI ၼႆႉၶႃႈၼေႃႈ ယဝ်ႉၵေႃႈ SKLVI DEO ၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉ ၶဝ်ႈမႃးတီႈၼႂ်း ယူႇထုပ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လိင်ႉ ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ။ သင်ၸိူဝ်ႉၽႂ်ဢမ်ႇပႆႇလႆႈတဵၵ်းတိတ်းတၢမ်းၼႆ ယႃႇလိုမ်းတဵၵ်းတိတ်းတၢမ်းလႅင်းလႅင်းၼႆႉၶႃႈၼေႃႈ။ ပေႃးပဵၼ်တီႈၶွမ်းၼႆႉၵေႃႈ တေမီးတိတ်းတၢမ်းၼႆႉၶႃႈၼေႃႈ သပ်ႉသၶရၢႆႉ ၼႆႉၶႃႈၼေႃႈ။ ဢေႃႈၶႃႈ ပေႃးပဵၼ်ၸိူင်ႉၼႆၼႆ လိၵ်ႈတႆးဢၢၼ်ႇဢမ်ႇပႆႇလႆႈသေတူဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵႂႃႇၸၢမ်းသႂ်ႇတူၺ်းၼႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်းမႃးတူၺ်းထႅင်ႈၵမ်းၼိုင်ႈၼႆႉၶႃႈၼေႃႈ ၸွင်ႇလိၵ်ႈတႆးႁဝ်းၶႃႈဢၢၼ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ ၵႂႃႇတီႈၵဝ်ႇၵူၺ်းၼႆႉၶႃႈၼေႃႈ ဢမ်ႇလွတ်ႈသေ ဝႅပ်ႉသၢႆႉ ၸဝ်ႈတႆးၼုမ်ႇၼႆႉၶႃႈၼေႃႈ ဢမ်ႇၼၼ်ၵေႃႈ shanyunicode.com ၼႆႉၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇတီႈ ဝႅပ်ႉသၢႆႉ ၸဝ်ႈတႆးၼုမ်ႇၼႆႉၶႃႈၼေႃႈ ၼင်ႇႁိုဝ်မၼ်းတေဢမ်ႇၵဵင်ႈၶၢဝ်းယၢမ်းၼမ်ၼႆႉၶႃႈၼေႃႈ။ တီႈၼႆႈၵေႃႈ thainum.com ၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ ၵေႃႈၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈၶႃႈႁဝ်း ဢမ်ႇပႆႇလႆႈသႂ်ႇဝႆႉလႄႈ ပိုတ်ႇပွၵ်ႈဢွၼ်တၢင်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၶဝ်ႈၵႂႃႇတီႈ ဝႅပ်ႉသၢႆႉ thainum.com ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ လူင်းၵႂႃႇတၢင်းတႂ်ႈၼႆႉတိၵ်းတိၵ်းၼႆႉၶႃႈၼေႃႈ။ ၵႂႃႇႁႃတီႈဝႃႈ ၾွၼ်ႉတွၼ်ႈတႃႇ ႁူဝ်ႇဝေႇ ၼႆႉၶႃႈၼေႃႈ ႁူဝ်ႇဝေႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ဢၼ်ၼႆႉ သင်ၸိူဝ်ႉဝႃႈ ၽႂ်ယူႇမိူင်းမၢၼ်ႈၼႆႉၶႃႈၼေႃႈ ၵမ်ႈၽွင်ႈၵေႃႈ တိုၵ်ႉၸႂ်ႉ ၸေႃႇၵျီႇတႆးယူႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈလႆႈ ၸေႃႇၵျီႇတႆးၼႆႉၶႃႈၼေႃႈ လူဝ်ႇလႆႈၸႂ်ႉၼႆၵေႃႈ ဢၼ်ၼႆႉ ၸေႃႇၵျီႇတႆး တွၼ်ႈတႃႇ ႁူဝ်ႇဝေႇ ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉပဵၼ် ၼမ်ႉတဵင်းၼႆႉၶႃႈၼေႃႈ ပဵၼ်ၾွၼ်ႉ ယူႇၼီႇၶူတ်ႉ ၼႆႉၶႃႈၼေႃႈ။ တီႈတႄႉၵေႃႈ တိုၵ်းသူၼ်းႁႂ်ႈၸႂ်ႉပဵၼ် ၾွၼ်ႉ ယူႇၼီႇၶူတ်ႉ ၼႆႉၶႃႈၼေႃႈ။ ႁဝ်းၶႃႈတေလႆႈပွင်ႇပိူၼ်ႈတင်းမူတ်းၼႆႉၶႃႈၼေႃႈ တီႈဢၼ် မၢႆႇၶရူဝ်ႇသွပ်ႉ မၼ်းႁပ်ႉႁွင်းၼႆႉၶႃႈၼေႃႈ။ ပေႃးဝႃႈ ၸေႃႇၵျီႇတႆးၼႆႉ ပိူၼ်ႈသူၼ်တီႈပိူၼ်ႈႁဵတ်းၶွမ်း ႁဵတ်းဢီႈသင်ဢွၵ်ႇမႃး မၢႆႇၶရူဝ်ႇသွပ်ႉ ၸိူဝ်းၼႆႉ ပိူၼ်ႈတေဢမ်ႇႁပ်ႉၼႆႉၶႃႈၼေႃႈ။ ပိူၼ်ႈႁဵတ်းမႃးပၼ်ႁဝ်းၼႆႉၶႃႈ ယွၼ်ႉပိူဝ်ႈမၼ်းဢမ်ႇပဵၼ် သတႅၼ်ႇတၢတ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၸၼ်ဢဝ် ၾွၼ်ႉ ၼမ်ႉတဵင်း ဝႅပ်ႉပရူဝ်ႇ ၼႆႉၶႃႈၼေႃႈ တွၼ်ႈတႃႇ ႁူဝ်ႇဝေႇ ၼႆႉၶႃႈၼေႃႈ။ ၶႃႈတေၸၢမ်းသႂ်ႇၼႄပၼ် ပဵၼ်ၾွၼ်ႉ ယူႇၼီႇၶူတ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတီႈၼႆႈၼႆႉၵေႃႈ ႁဝ်းၶႃႈၵေႃႈတဵၵ်း တၢဝ်းလူတ်ႇ တီႈၼႆႈၼႆႉၶႃႈၼေႃႈ တၢဝ်းလူတ်ႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈတဵၵ်း ၶွၼ်ႇတီႇၼိဝ်း ၼႆႉၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းၸႂ်ႉပွၵ်ႈဢွၼ်တၢင်းၼႆႉၶႃႈ ဢမ်ႇပႆႇယၢမ်ႈလူတ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ တဵၵ်းပဵၼ် ဢလၢဝ်း ၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးၶိုၼ်ႈမႃးၸိူင်ႉၼႆထႅင်ႈၼႆ ႁဝ်းၶႃႈၵေႃႈ တဵၵ်းပၼ်တီႈ တၢဝ်းလူတ်ႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်တၢဝ်းလူတ်ႇၸၼ်မႃးယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ မႃးတီႈၼႆႈၼႆႉ မၼ်းတေဢၢၼ်ႇဢမ်ႇပႆႇလႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၸၼ်ဢဝ်မႃးသႂ်ႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတူၺ်းတီႈထိမ်းမၼ်းၼႆႉၼႆႉၶႃႈၼေႃႈ။ တီႈထိမ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တီႈၼႆႈၵေႃႈ တဵၵ်းတီႈ ဢႅၵ်ႉၵရီႇ ဢူဝ်ႇၶေႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်း ဢူဝ်ႇၶေႇ ၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းၶဝ်ႈမႃးတီႈၼႂ်းထိမ်းမၼ်းၼႆႉၼႆႉၶႃႈၼေႃႈ မၼ်းတေပဵၼ်ၸိူင်ႉၼႆဝႆႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ၶဝ်ႈမႃးတီႈဝႃႈ မီႇ ၼႆႉၶႃႈၼေႃႈ တီႈဢၼ်ပဵၼ်ၶွင်ၶႃႈႁဝ်းၶဝ်ၼႆႉၶႃႈၼေႃႈ မီႇ ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ၾွၼ်ႉ ပဵၼ်ထိမ်းတီႈဢၼ်တီႈ သုၼ်မၼ်းသႂ်ႇမႃးၼႆႉၶႃႈၼေႃႈ တိတ်းမႃးမိူဝ်ႈႁဝ်းသိုဝ်ႉၼႆႉၶႃႈၼေႃႈ။ ၵူၺ်းၵႃႈ လိၵ်ႈတႆးႁဝ်း တႃႇတေပိၼ်ႇထိမ်းမၼ်းၼၼ်ႉ ဢမ်ႇပႆႇမီးၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉ ဢမ်ႇပႆႇမီးလိၵ်ႈတႆးႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်မၼ်းပေႃးတေလႆႈၼၼ်ႉၼႆ ႁဝ်းၶႃႈၵေႃႈ တေၵႂႃႇတီႈၼႂ်း ဢႅပ်ႉသတူဝ်း ၼႆႉၶႃႈၼေႃႈ။ ၵႂႃႇတီႈ ဢႅပ်ႉသတူဝ်း ၼႆႉၶႃႈ။ ယဝ်ႉၵေႃႈ တဵၵ်းတီႈ ႁဝ်းၶႃႈတဵၵ်းတီႈၼႆႈ လႄႈၵေႃႈပဵၼ် ၸိူင်ႉႁိုဝ်ၶႃႈၼေႃႈ။ M ၼႆႉၶႃႈၼေႃႈ ၸႂ်ႈ MIUI ၼႆႉၶႃႈၼေႃႈ MIUI ၼႆႉၶႃႈၼေႃႈ Mi Theme ၼႆႉၶႃႈၼေႃႈ ဢၼ် custom font ၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ တီႈဢၼ်ပဵၼ်ၼႆႉၶႃႈၼေႃႈ MIUI ၼႆႉၶႃႈ custom font installer ၼႆႉၶႃႈၼေႃႈ ၸၼ်ဢၼ်ၼႆႉမႃးၼႆႉၶႃႈၼေႃႈ ၸၢမ်းတူၺ်းၼႆႉၶႃႈၼေႃႈ။ ၾွၼ်ႉမၼ်း မိူဝ်ႈၵႆႈၶႃႈႁဝ်းၵႂႃႇလူတ်ႇမႃးယဝ်ႉ ၸၼ်မႃးယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸၼ်ဢဝ်ဢၼ်ၼႆႉမႃးၵမ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ဢူဝ်ႇပႅၼ်ႇ ၼႆတီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈ ဢၼ်ၼႆႉၵေႃႈ တဵၵ်းပၼ်တီႈ ဢလၢဝ်း ၼႆတီႈၼႆႈၶႃႈၼေႃႈ။ ဢၼုယၢတ်ႈၼႆၶႃႈ ပေႃးပဵၼ်လိၵ်ႈထႆးၼႆၶႃႈၼေႃႈ။ တီႈၼႆႈၼႆႉ မၼ်းတေၶဝ်ႈမႃးပဵၼ်ၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇလူဝ်ႇၵႂႃႇႁဵတ်းသင်ၵေႃႈလႆႈၼႆၶႃႈၼေႃႈ တီႈၼႆႈၶႃႈၼေႃႈ။ ၵေႃႈ ႁဝ်းၶႃႈၵေႃႈ ၶဝ်ႈမႃးတဵၵ်းတီႈတၢင်း သၢမ်ၸဵင်ႇတၢင်းၼိူဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေမီး သျၢၼ်း ၼႆတီႈၼႆႈၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၶႃႈ။ ဢၼ်ၼႆႉၵေႃႈ ၶႃႈတေၸၢမ်းတူၺ်း တီႈပဵၼ် ၼမ်ႉတဵင်း ဝႅပ်ႉပရူဝ်ႇ ၼႆၶႃႈၼေႃႈ၊ ယူႇၼီႇၶူတ်ႉ ၼႆၶႃႈၼေႃႈ။ ဢဝ်ၼႆႉၶႃႈၼေႃႈ၊ ဢၼ်ၼၼ်ႉၵေႃႈ ဢၼ်ၼႆႉၵေႃႈလႆႈၼႆၶႃႈၼေႃႈ၊ ဝႅပ်ႉပရူဝ်ႇ မိူၼ်ၵၼ်ၼႆၶႃႈၼေႃႈ၊ ၸၢမ်းတူၺ်းဢၼ်လႂ်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉမၼ်းတေမီးဢႅပ်ႉ ၸေႃႇၺႃႇဢိတ်းၼိုင်ႈၼႆၶႃႈ၊ ၶူဝ်းသၼႃးၼႆၶႃႈၼေႃႈ။ တဵၵ်း တၢဝ်းလူတ်ႇတီႈၼႆႈၼႆၶႃႈ။ ဢၼ်ၼႆႉၵေႃႈပဵၼ်ဢၼ်လူတ်ႇယဝ်ႉတူဝ်ႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈ ၶႃႈၵေႃႈမႃးတဵၵ်း သႅတ်ႉ ၼႆတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈဢဝ် လၢႆးထီႉသၢမ်ၼႆၶႃႈၼေႃႈ၊ မႅတ်ႉထတ်ႉ 3 တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈတဵၵ်း ဢူဝ်ႇၶေႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ပေႃးဝႃႈ ဢူဝ်ႇၶေႇယဝ်ႉၼႆ ႁဝ်းၶႃႈၵေႃႈ ၶဝ်ႈၵႂႃႇတူၺ်းတီႈထိမ်းမၼ်းထႅင်ႈၵမ်းၼိုင်ႈၼႆၶႃႈၼေႃႈ၊ တီႈထိမ်းတီႈၼႆႈၼႆၶႃႈၼေႃႈ။ ၼႆႉၶႃႈ ႁဵတ်းၸိူင်ႉႁိုဝ်ၵေႃႈ လိၵ်ႈတႆးဢမ်ႇပႆႇမႃးၼႆၶႃႈၼေႃႈ။ မီး ပႆႇလႆႈ ပေႃးၸိူင်ႉၼၼ်ၼႆၵေႃႈ ၵမ်းၵၼ်ၶႃႈၼေႃႈ။ ႁဝ်းၶႃႈၵႂႃႇတူၺ်းၼႂ်းၾၢႆႇတီႈၼႆႈၼႆၶႃႈၼေႃႈ။ မႃးၾၢႆႇတီႈၼႆႈၼႆ ႁဝ်းၶႃႈၵေႃႈတဵၵ်းတီႈပဵၼ် လူဝ်ႇၵႄႇၼႆႉၼႆၶႃႈၼေႃႈ။ ဢေႃႈၶႃႈ မႃးတီႈၼႆႈၼႆၵေႃႈ ႁဝ်းၶႃႈၵေႃႈမႃးတီႈ လူဝ်ႇၵႄႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈတဵၵ်း ဢိၼ်ႇတိူဝ်ႇၼႅတ်ႉ သတူဝ်ႇရဵတ်ႉ ၼႆၶႃႈၼေႃႈ၊ တီႈၼႆႈၶႃႈၼေႃႈ။ ယဝ်ႉၵေႃႈၶဝ်ႈမႃးတီႈ တၢဝ်းလူတ်ႇတီႈၼႆႈၶႃႈၼေႃႈ။ တီႈပဵၼ်တၢဝ်းလူတ်ႇတီႈၼႆႈၶႃႈၼေႃႈ။ တေမီး တေပဵၼ်ၼမ်ႉတဵင်း ဝႅပ်ႉပရူဝ်ႇ တီႈႁဝ်းၶႃႈလူတ်ႇမႃးမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈတေ ၵွပ်ႉပီႇၼႆၶႃႈၼေႃႈ၊ တေၵွပ်ႉပီႇၼႆၶႃႈၼေႃႈ။ ပေႃးပဵၼ်ၽႃႇသႃႇထႆးၵေႃႈ တေဝႃႈ ၶတ်ႉလွၵ်ႉၼႆၶႃႈၼေႃႈ။ ၶႃႈႁဝ်းတေၵွပ်ႉပီႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ ႁူၼ်လင်ၵႂႃႇၼႆၶႃႈၼေႃႈ၊ မႃးဝႆႉတီႈၼႂ်း ႁူဝ်ဝေႇၼႆၶႃႈၼေႃႈ၊ ၾူဝ်ႇတိူဝ်ႇ တီႈဝႃႈ ႁူဝ်ဝေႇၼႆၶႃႈ။ ၶဝ်ႈမႃးတီႈၼႆႈ ယဝ်ႉၵေႃႈတေမီးထိမ်းၼႆၶႃႈၼေႃႈ။ ယဝ်ႉၵေႃႈမႃး ပဵတ်ႉၼႆၶႃႈၼေႃႈ၊ ဝၢင်းၼႆၶႃႈၼေႃႈ၊ တီႈၼႆႈၶႃႈ။ ဢၼ်ၼႆႉၵေႃႈ သႂ်ႇဝႆႉၼႂ်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇၸၢမ်းတူၺ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၼႂ်းထိမ်းၼၼ်ႉ ၸွင်ႇတေမီးၼႆၶႃႈၼေႃႈ။ မႃးတူၺ်းတီႈၼႂ်းထိမ်းမၼ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် မီႇၼႆတီႈၼႆႈၶႃႈၼေႃႈ။ ဢၼ်ၼႆႉၶႃႈ၊ ဢၼ်ၼႆႉၵေႃႈ ၾွၼ်ႉၼမ်ႉတဵင်း ဝႅပ်ႉပရူဝ်ႇၼႆၶႃႈၼေႃႈ၊ မႃးမီးယူႇတီႈတႂ်ႈၼႆႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈဢၼ်ၼႆႉၼႆၶႃႈၼေႃႈ၊ ဢဝ်ထႅင်ႈၵမ်းၼႆၶႃႈၼေႃႈ။ တဵၵ်းတီႈ မႃးတီႈမီႇၼႆၶႃႈၼေႃႈ၊ တီႈပဵၼ် ၶွင်ႁဝ်းၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ မႃးတူၺ်းတီႈၼႆႈၼႆၶႃႈၼေႃႈ၊ တီႈပဵၼ် ၼမ်ႉတဵင်း ဝႅပ်ႉပရူဝ်ႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးၶဝ်ႈမႃးတီႈၼႆႈ ႁဝ်းၶႃႈၵေႃႈ တဵၵ်းတီႈ ဢႅပ်ႉပလၢႆး တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ မၼ်းဝႃႈတေ ပေႃးဝႃႈသႂ်ႇယဝ်ႉ တေဢဝ်ဢွၵ်ႇ ဢမ်ႇၼၼ်ၵေႃႈ တေၵဵပ်းဝႆႉၼႆၶႃႈၼေႃႈ။ ၶႃႈၵေႃႈ တေၵဵပ်းဝႆႉၼႆၶႃႈၼေႃႈ၊ တေဢမ်ႇလၢင်ႉဢွၵ်ႇပႅတ်ႈၼႆၶႃႈၼေႃႈ။ ဢၢႆႈၾွၼ်ႉတီႈဢၼ်လူတ်ႇမႃးၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းၵဵပ်းၼႆၶႃႈၼေႃႈ၊ ၵဵပ်းဝႆႉၼႆၶႃႈၼေႃႈ၊ ပေႃးပဵၼ်ၽႃႇသႃႇထႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢႅပ်ႉပလၢႆးထိမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်သႂ်ႇလိၵ်ႈတႆးယဝ်ႉ တူဝ်လီငၢမ်းၼႆၶႃႈၼေႃႈ၊ ပိၼ်ႇထိမ်းမၼ်းပဵၼ်ၶွင်လိၵ်ႈတႆးယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈတႄႉ မိူဝ်ႈၵႆႈၶႃႈႁဝ်း ဢမ်ႇထုၵ်ႇလီၵႂႃႇလူတ်ႇဢၼ်ၼႆႉမႃးၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉ သုမ်းၶၢဝ်းယၢမ်းၵႂႃႇလၢႆလၢႆၵူၺ်းၼႆၶႃႈၼေႃႈ။ ၵေႃႈ ပီႈၼွင်ႉၶဝ်ၵႂႃႇၸၼ်ဢဝ်မႃး တီႈဢၼ်ပဵၼ် တီႈဝႅပ်ႉသၢႆႉၸဝ်ႈတႆးၼုမ်ႇၼႆၶႃႈၼေႃႈ၊ တီႈဢၼ်ပဵၼ် တီႈၾူဝ်ႇတိူဝ်ႇတၢဝ်းလူတ်ႇၼႆႉၼႆၶႃႈၼေႃႈ၊ တီႈဢၼ်ပဵၼ်ၼမ်ႉတဵင်းဝႅပ်ႉပရူဝ်ႇ တီႈၼႆႈၶႃႈၼေႃႈ။ ပေႃးလႆႈမႃးၼႆ ပီႈၼွင်ႉၶဝ်ၵေႃႈ ၵွပ်ႉပီႇဢၼ်ၼႆႉၼႆၶႃႈၼေႃႈ။ လူတ်ႇမႃးလၢႆလၢႆ ပႆႇၸႂ်ႉငၢၼ်းလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းလိူၵ်ႈဢၼ်ၼႆႉသေ ၵေႃႈမႃးၵွပ်ႉပီႇတၢင်းတႂ်ႈၼႆႉၼႆၶႃႈၼေႃႈ၊ ၵွပ်ႉပီႇၼႆၶႃႈၼေႃႈ။ ၵေႃႇပီႇဢဝ်သေၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းႁူၼ်လင်ၵႂႃႇၶိုၼ်းၼႆၶႃႈၼေႃႈ။ ယဝ်ႉၵေႃႈ ဢဝ်မႃးဝႆႉတီႈၼႂ်းၾူဝ်ႇတႃႇ ၽၢႆႇတႂ်ႈၾူဝ်ႇတႃႇတၢဝ်းလူတ်ႉၼႆၶႃႈၼေႃႈ။ မႃးဝႆႉတီႈၼႂ်းႁူဝ်ဝေႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈတီႈၼႆႈၼႆၶႃႈ။ ယဝ်ႉၵေႃႈ မၼ်းတေမီးဝႃႈ ထိမ်းၼႆၶႃႈၼေႃႈ။ ဢဝ်ထိမ်းၾွၼ်ႉ တီႈႁဝ်းၶႃႈလူတ်ႇမႃးမိူဝ်ႈၵႆႈၼၼ်ႉၼႃႇ မႃးဝၢင်းသႂ်ႇၼႂ်းၼႆႉၼႆၶႃႈၼေႃႈ။ သႂ်ႇလၢႆဢၼ်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉ ၶႃႈတေသႂ်ႇထႅင်ႈဢၼ်ၼိုင်ႈၼႆၶႃႈၼေႃႈ။ မိူဝ်ႈၵႆႈသႂ်ႇဢဝ်ဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉ ႁဵတ်းၼႄထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၵဵပ်းၼႆၶႃႈၼေႃႈ။ မၼ်းပွင်ႇဝႃႈ တေတႅၼ်းတီႈ ဢမ်ႇၼၼ်ၵေႃႈ တေၶၢမ်ႈ ဢမ်ႇၼၼ်ၵေႃႈ တေၵဵပ်းဝႆႉတင်းသွင်ဢၼ်ၼႆၶႃႈၼေႃႈ။ ၶႃႈၵေႃႈ ၵဵပ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးမႃးသွင်ဢၼ်ၼႆၶႃႈၼေႃႈ။ ၵေႃႈလူတ်ႇထိမ်းၾွၼ်ႉမၼ်း တီႈဝႅပ်ႉသၢႆႉၼႆၶႃႈၼေႃႈ thainum.com ၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈပႆတီႈ ၾၢႆႇမႅၼ်ႇၼေႇၵျႃႇၼႆၶႃႈၼေႃႈ။ တီႈၼႆႈ တူဝ်ၸတ်းၵၢၼ်ၾၢႆႇၼႆၶႃႈ ၽႃႇသႃႇထႆးၼႆၶႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇသေ ၵႂႃႇၵွပ်ႉပီႇမႃး ၼႂ်းၾူဝ်ႇတႃႇတၢဝ်းလူတ်ႇၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇသႂ်ႇၼႂ်းၾူဝ်ႇတႃႇတီႈဝႃႈ ႁူဝ်ဝေႇၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈထိမ်းၼႆၶႃႈ ၵေႃႈဝၢင်းဝႆႉၼႂ်းၼၼ်ႉၼႆၶႃႈၼေႃႈ။ ႁဵတ်းၸိူင်ႉၼၼ် ယဝ်ႉၵေႃႈ ပီႈၼွင်ႉၶဝ် ၶဝ်ႈမႃးတီႈထိမ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ လိူၼ်ႈၶိုၼ်ႈၵႂႃႇတၢင်းၼိူဝ်သုတ်းသုတ်းၼႆၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈတီႈဝႃႈ ပဵၼ်ထိမ်းၼမ်ႉတဵင်းဝႅပ်ႉပရူဝ်ႇၼႆၵေႃႈ ပဵၼ်ဢၼ်ဢၢၼ်ႇၼင်သိုဝ် ဢၢၼ်ႇလိၵ်ႈတႆးလႆႈၼႆၶႃႈၼေႃႈ။ ပေႃးဝႃႈ ၸေႃႇၵျီႇတႆးၼႆၵေႃႈ ႁဵတ်းၼႆၵၼ်ၼႆၵူၺ်းၼင်ႇၵဝ်ႇၶႃႈ။ ဢၼ်ၼႆႉၵေႃႈ ပေႃးယဝ်ႉၸိူင်ႉၼႆ ႁဝ်းၶႃႈၵေႃႈ ၸၢမ်းတူၺ်းၼႂ်းယူႇထုပ်ႉၼႆၶႃႈၼေႃႈ။ ၸွင်ႇမၼ်းဢၢၼ်ႇလိၵ်ႈတႆးလႆႈၼႆၶႃႈၼေႃႈ။ ဢေႃႈၶႃႈ တေၸၢမ်းတူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈ တီႈဢၼ်ဢၢၼ်ႇလိၵ်ႈတႆးဢမ်ႇလႆႈမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ၶႃႈႁဝ်းၵႂႃႇႁဵတ်းယဝ်ႉသေ မႃးၸၢမ်းတူၺ်းၼႆၼႆၶႃႈၼေႃႈ။ ၵေႃႈပဵၼ်ဢၼ်ဢၢၼ်ႇလိၵ်ႈတႆးလႆႈမူတ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တွၼ်ႈတႃႇၶီးပွတ်ႉမၼ်းၼႆၶႃႈၼေႃႈ တွၼ်ႈတႃႇတေတႅမ်ႈမၼ်းသမ်ႉၼႆၶႃႈၼေႃႈ ၶဝ်ႈၵႂႃႇတီႈ ပလေးသတူဝ်း ၼႆၶႃႈၼေႃႈ။ ၵႂႃႇၸၼ်ဢဝ် SSK ၶီးပွတ်ႉၼႆၶႃႈၼေႃႈ သျၢၼ်းသတဵတ်ႉ ၶီးပွတ်ႉၼႆၶႃႈၼေႃႈ။ တၢင်းယၢဝ်းမၼ်းတေဝႃႈ သျၢၼ်းသတဵတ်ႉ ၶီးပွတ်ႉၼႆၶႃႈ SSK ၶီးပွတ်ႉ ပဵၼ်ၶႅပ်းႁၢင်ႈဢၼ်ၼႆႉၼႆၶႃႈၼေႃႈ။ ၵေႃႈၸၼ်ဢဝ်မႃးဢၼ်ၼႆႉၼႆၶႃႈၼေႃႈ။ တဵၵ်းတီႈ ဢိၼ်ႇသတေႃး ၼႆၶႃႈၼေႃႈ။ ပီႈၼွင်ႉၶဝ် ၶႂ်ႈဢဝ်ပၢင်လူင် ဢမ်ႇၼၼ်ၵေႃႈ ၶႄႇၶီးပွတ်ႉ ဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ၸၢမ်းတူၺ်းၼႆၶႃႈၼေႃႈ ယူႇတီႈပီႈၼွင်ႉၶဝ် ၵျိူၵ်ႈၸႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈၸၼ်ဢဝ်ၶီးပွတ်ႉၼၼ်ႉမႃးၼႆ မႃးတူၺ်းတီႈၼႃႈၾူၼ်းႁဝ်းၶႃႈၼၼ်ႉ မၼ်းတေမီးၶီးပွတ်ႉတႆးၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႆႈၶႃႈ။ မႃးတီႈၼႆႈၼႆၶႃႈၼေႃႈ။ ဢၼ်တၢင်းသုတ်း ႁဝ်းတေလႆႈပိုတ်ႇ ဢၼ်ထီႉသွင်ၵွၼ်ႇၵေႃႈလႆႈၼႆၶႃႈၼေႃႈ။ ဢၼ်တၢင်းၼိူဝ်ၼႆႉ ၸင်ႇၵွႆႈမႃးလိူၵ်ႈၼႆၶႃႈၼေႃႈ။ ပေႃးဢမ်ႇၸႂ်ႈၼၼ် ႁဝ်းတေလႆႈႁဵတ်းသွင်ၵမ်းၼႆၶႃႈၼေႃႈ။ တဵၵ်းတီႈဢၼ်ၶဵဝ်ၼႆႉၵွၼ်ႇ ဢၼ်ထီႉသွင်ၼႆၶႃႈၼေႃႈ။ ယဝ်ႉၵေႃႈ မႃးပိုတ်ႇတီႈၼႆႈၼႆၶႃႈၼေႃႈ။ ႁႂ်ႈမၼ်းသွမ်ႇသွမ်ႇဝႆႉၼႆၶႃႈၼေႃႈ။ မႃးပိုတ်ႇၼႆၶႃႈၼေႃႈ။ ပေႃးႁဝ်းတဵၵ်းၼႆ မၼ်းတေဝႃႈ ဢူဝ်ႇၶေႇ ၼႆ ထႅင်ႈၵမ်းၼႆၶႃႈ ၼူတ်ႉ ထႅင်ႈၵမ်းၼႆၶႃႈ။ ႁဝ်းၵေႃႈ တဵၵ်းပၼ် ဢူဝ်ႇၶေႇ တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ to collect ဢၼ်ၼႆႉ ပိုတ်ႇၼႆၶႃႈၼေႃႈ။ ၵမ်းၶႃႈၼေႃႈ။ ယဝ်ႉၵေႃႈ ဢွၵ်ႇမႃးတီႈၼႆႈၼႆၶႃႈ။ ၶျူး ၶီးပွတ်ႉ ၼႆႉ တီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈတီႈ SSK ၼႆၶႃႈၼေႃႈ။ ယဝ်ႉၵေႃႈ ၶျူး ထိမ်း ၼႆႉ ဢဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဵတ်းသင်လႄႈ မၼ်းပိုတ်ႇဢမ်ႇလႆႈၼႆၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ ဢေႃႈ ၵမ်းၵွၼ်ႇၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸင်ႇၵွႆႈမႃးလၢႆႈတူၺ်းၼႆၶႃႈၼေႃႈ။ ပေႃးဢမ်ႇလႆႈၼႆၵေႃႈ ၵႂႃႇလူတ်ႇဢဝ်တၢင်ႇဢၼ်ၵေႃႈလႆႈၼႆၶႃႈ။ ဢၼ်ၼႆႉ မႃးထိုင်တီႈၼႆႈၼႆၶႃႈ တီႈတၢင်းၼိူဝ်သုတ်းသုတ်းၼႆႉၼႆၶႃႈၼေႃႈ။ ႁဝ်းၶႃႈတေလႆႈပိၵ်ႉဢၼ်ဢေႃႇတူဝ်ႇတၢင်းၼိူဝ်ၼႆႉၼႆၶႃႈၼေႃႈ။ ပိၵ်ႉဢၼ်တၢင်းၼိူဝ်ၼႆႉၵွၼ်ႇၼႆၶႃႈၼေႃႈ။ ၸင်ႇတေမႃးပိုတ်ႇဢၼ်တၢင်းတႂ်ႈၼႆၶႃႈၼေႃႈ။ ဢေႃႈၶႃႈ မႃးဢဝ်လိၵ်ႈထႆးၼႆၶႃႈၼေႃႈ။ လိၵ်ႈတႆး ယူႇၼီႇၶူတ်ႉၼႆၶႃႈၼေႃႈ။ ၸေႃႇၵျီႇတႆးၵေႃႈမီးၼႆၶႃႈၼေႃႈ။ ပေႃးၶႂ်ႈဢဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးမၢၼ်ႈၼႆၶႃႈၼေႃႈ။ လႄႈၵေႃႈ တေမီးလိၵ်ႈတႆးမၢဝ်းၸိူဝ်းၼႆႉၶႃႈၼေႃႈ။ ပိုတ်ႇဢဝ်လႆႈၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမႃးတီႈၼႆႈၼႆၶႃႈ။ ယဝ်ႉၵေႃႈ ဢႅၼ်ႇဢေးပိူဝ်ႇ ၶီးပွတ်ႉ တီႈၼႆႈၼႆႉ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ပိုတ်ႇဢၼ်ထီႉၼိုင်ႈၼႆႉ မႃးပိုတ်ႇတီႈၼႆႈလႆႈယဝ်ႉၼႆၶႃႈၼေႃႈ။ ပိုတ်ႇႁႂ်ႈမၼ်းၶဵဝ်မိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇတႅမ်ႈၸၢမ်းတူၺ်းၼႆၶႃႈ။ ဢၼ်ၼႆႉၵေႃႈ ၶႃႈတေတႅမ်ႈလိၵ်ႈတႆးၸၢမ်းတူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ၶီးပွတ်ႉၼႆႉ မိူဝ်ႈလဵဝ် တိုၵ်ႉပဵၼ်ၶီးပွတ်ႉၶွင်ၼၼ်ႉယူႇၼႆၶႃႈ ၶွင်ထႆးယူႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေလၢႆႈၶီးပွတ်ႉမၼ်းၼႆၶႃႈၼေႃႈ ပီႈၼွင်ႉၶဝ်ၵေႃႈ မႃးတဵၵ်းတီႈၸဵင်ႇတၢင်းတႂ်ႈၼႆႉၼႆၶႃႈၼေႃႈ။ ၼႆၶႃႈ ၼႆၶႃႈ မၼ်းတေပဵၼ်ၶီးပွတ်ႉၼႆႉ ပဵၼ်ၶႅပ်းႁၢင်ႈၶီးပွတ်ႉဝႆႉတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၼႆႈ ပေႃးတေလၢႆႈၶီးပွတ်ႉၶႃႈၼႃႇ တဵၵ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ မႃးလိူၵ်ႈဢဝ်တီႈ SSK ၶီးပွတ်ႉၼႆႉ တၢင်းၼိူဝ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လိၵ်ႈ ၶီးပွတ်ႉ SSK ၼႆႉၶႃႈ။ ပေႃးတေလႅၵ်ႈလၢႆႈပဵၼ်လိၵ်ႈတႆး မၼ်းတေမႃးပဵၼ်ဢင်းၵိတ်ႉၵွၼ်ႇၼႆႉၶႃႈ။ လိၵ်ႈတႆးၼႆႉ ႁဝ်းၶႃႈတဵၵ်းတီႈဢၼ်ပဵၼ် ၶႅပ်းႁၢင်ႈလူၵ်ႈၼႆႉၼႆႉၶႃႈၼေႃႈ။ တဵၵ်းတီႈၼႆႈၶႃႈ။ တီႈၼႆႈၼႆႉ ဢမ်ႇပႆႇလႆႈၼႆႉၶႃႈၼေႃႈ။ လၢႆးၽႃႇသႃႇမၼ်းဢမ်ႇလႆႈၼႆၵေႃႈ ၶိုၼ်းၵႂႃႇတီႈဢႅပ်ႉမိူဝ်ႈၵႆႈၼႆႉၶႃႈၼေႃႈ။ မႃးတီႈ ၶီးပွတ်ႉတႆးၼႆႉၶႃႈ တီႈဢႅပ်ႉတီႈၼႆႈၶႃႈ။ တီႈၼႆႈၼႆႉ ႁဝ်းၶႃႈတေလႆႈမႃးတီႈ ဢိၼ်ႇပုတ်ႉမႅတ်ႉတၢတ်ႉ ၼႆႉ ထႅဝ်တၢင်းၼိူဝ်သုတ်းသုတ်းၼႆႉၶႃႈၼေႃႈ။ ၵေႃႈပိၵ်ႉဢၼ်တၢင်းၼိူဝ်ၼႆႉသုတ်းသုတ်းၼႆႉၵွၼ်ႇၼႆႉၶႃႈၼေႃႈ။ ပိၵ်ႉဢၼ်ၼႆႉၶႃႈ။ မိူဝ်ႈၵႆႈႁဵတ်းၵႂႃႇၵမ်း ဢမ်ႇလႆႈၼႆႉၶႃႈၼေႃႈ။ ယဝ်ႉၵေႃႈၶိုၼ်းမႃးပိုတ်ႇဢၼ်တၢင်းတႂ်ႈၸိူဝ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ႁႂ်ႈၼႆၶႃႈၼေႃႈ။ ယဝ်ႉၵေႃႈၶိုၼ်းၵႂႃႇတႅမ်ႈထႅင်ႈၼႆႉၶႃႈၼေႃႈ။ တႅမ်ႈၸၢမ်းတူၺ်းထႅင်ႈၼႆႉၶႃႈ။ ပိုတ်ႇယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတဵၵ်း လၢႆးၽႃႇသႃႇမၼ်းတူၺ်းတီႈၼႆႈၼႆႉၶႃႈၼေႃႈ။ တဵၵ်းတီႈၼႆႈၶႃႈ။ ဢၼ်ၼႆႉလိၵ်ႈထႆးလႅဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈလိၵ်ႈတႆးၼႆႉၶႃႈၼေႃႈ။ ဢေႃႈၶႃႈ လိၵ်ႈမၢၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈဢင်းၵိတ်ႉၼႆႉၶႃႈၼေႃႈ။ ထႆးၼႆႉၶႃႈ တႆးၼႆႉၶႃႈၼေႃႈ။ ဢၼ်ၼႆႉသင်ၸိူဝ်ႉဝႃႈ ႁဝ်းၶႃႈတေတႅမ်ႈၼႆႉၶႃႈၼေႃႈ ၶႃႈတေတႅမ်ႈၸၢမ်းတူၺ်းၼႆႉၶႃႈ။ ဢၼ်ၼႆႉၵေႃႈ ၸၢႆးၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၶႃႈႁဝ်းတႅမ်ႈဝႃႈ ၸၢႆးၼႆ မၼ်းၵေႃႈတေဢွၵ်ႇမႃး ၸၢႆးသင်လၢႆလၢႆ ဢၼ်မီးယူႇၼႂ်းယူႇထုပ်ႉၼၼ်ႉၼႆႉၶႃႈၼေႃႈ တေၶိုၼ်ႈမႃးမူတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ် ဢၢၼ်ႇလႆႈယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ လိၵ်ႈတႆးၼႆႉၶႃႈၼေႃႈ ဢမ်ႇၽိတ်းသေတူဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၾူၼ်းတွၼ်ႈတႃႇ ႁူဝ်ႇဝေႇၼႆႉၶႃႈၼေႃႈ။ ပဵၼ် ႁူဝ်ႇဝေႇ ၼူဝ်ႇဝႃႇ 3i ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ႁူဝ်ႇဝေႇ ၼူဝ်ႇဝႃႇ 3i ၼႆႉၶႃႈၼေႃႈ ပဵၼ် EMUI ဝႃးသျိၼ်းၼႆႉၶႃႈၼေႃႈ ဝႃးသျိၼ်း 8.1.20 ၼႆႉၶႃႈၼေႃႈ။ ယဝ်ႉၵေႃႈတေမီးပဵၼ် ဢႅၼ်ႇတရွႆႉ ဝႃးသျိၼ်း 8.1.0 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢၵ်ႇထိုင်ပီႈၼွင်ႉၶဝ်ၼႆႉၶႃႈၼေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈထုၵ်ႇႁူမႅၼ်ႈၸႂ် ပဵၼ်ၽွၼ်းလီတွၼ်ႈတႃႇပီႈၼွင်ႉၶဝ်ၼႆ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ဢမ်ႇၼၼ်ၵေႃႈ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။